ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 22 10 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇတႆး လွတ်ႈလႅဝ်းတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈမီးၶၢဝ်းယၢမ်းၼႆ ၶႃႈၸၢႆးဝၼ်း တေၵဵပ်းဢဝ်ၶၢဝ်ႇလိူၼ်လႅင်းမိူင်းယႂ်ႇ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈလႄႈ ၶၢဝ်ႇသႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ ၸွႆႈသျႄးသိုပ်ႇသူင်ႇဝႆႉ ပၢင်တိုၵ်း 1027 မိူင်းတႆးပွတ်းႁွင်ႇၼၼ်ႉ ဢိတ်းၼိုင်ႈ ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇဢွၼ်တၢင်း ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပႃႈၼွင်ႉမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶဝ် တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇတႆး လွတ်ႈလႅဝ်းတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉ ၼႆၶႃႈၼေႃႈ။ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ သိုၵ်းမၢၼ်ႈႁႄႉႁၢမ်ႈ ဢမ်ႇပၼ်ၸၢဝ်းၶိူဝ်း ၶၢမ်ႈၶူဝ်ၼမ်ႉၶူင်း လွႆလူင် ဝၼ်းထီႉ 21 10 လိူၼ် ပီ 2025 တင်ႈတႄႇပီ 2024 တေႃႇထိုင်ပီ 2025 ထိုင်ဝၼ်းမိူဝ်ႈၼႆႉ ၸုမ်းသိုၵ်းမၢၼ်ႈ ဢၼ်တင်ႈလၢၼ်ႇၵူတ်ႇထတ်း တီႈၶူဝ်တႃႈၵေႃႇ ၼမ်ႉၶူင်း ၼႂ်းၸႄႈဝဵင်းၵႃလိ ၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်းသေ ႁႄႉႁၢမ်ႈ ဢမ်ႇပၼ်ၸၢဝ်းၶိူဝ်း ၶၢမ်ႈပူၼ်ႉ ၼမ်ႉၶူင်းလႃးလႃး ၼႆယဝ်ႉ။ ၸွမ်းၼင်ႇၵူၼ်းမိူင်း ဢွၵ်ႇၶၢဝ်းတၢင်းၵေႃႉၼိုင်ႈ လၢတ်ႈၼႄဝႃႈ ပေႃးသိုၵ်းမၢၼ်ႈၵူတ်ႇထတ်း မၢႆၽၢင်သေ ႁူႉဝႃႈပဵၼ်ၸၢဝ်းၶိူဝ်းလွႆ ယၢၵ်ႈၶႅင်ႇ ၵူဝ်းၵၢင်ႉ လႄႈ ၸၢဝ်းၶိူဝ်းၵမ်ႈၽွင်ႈ ယူႇၸိူဝ်းပွတ်းမိူင်းယၢင်းလႅင် ဢမ်ႇၼၼ် ၸိူဝ်းယူႇၼႂ်းၼႃႈလိၼ် BGF ၵုမ်းၵမ်ၼၼ်ႉ ၼႆၸိုင် တိုၼ်းဢမ်ႇပၼ်ၶၢမ်ႈၶူဝ်ၼမ်ႉၶူင်းလႃးလႃး ၸႂ်ႉဝၢႆႇပွၵ်ႈၶိုၼ်းမိူဝ်းၵမ်းလဵဝ်ၶႃႈဢေႃႈ ယဝ်ႉ။ ယဝ်ႉၵေႃႈ ၶဝ်တေဢဝ်မၢႆၽၢင်ၵူၼ်းမိူင်းသေ ၶူၼ်ႉႁႃတူၺ်း ပိုၼ်းတူဝ်တီႈၼႂ်းၶွမ်း ႁိုဝ် ၶဝ်ၼၼ်ႉသေ ပေႃးႁူႉဝႃႈ ၵဵဝ်ႇၶွင်ႈၸွမ်းၸုမ်းလုၵ်ႉၽိုၼ်ႉ PDF ၼႆ ၺႃးၺွပ်းဢွင်ႈတီႈၼၼ်ႉၵမ်းလဵဝ် ၼႆယဝ်ႉ။ လွင်ႈၵူၼ်းမိူင်းၺႃးၸႅတ်ႈမၢႆၽၢင်ၼႆႉ တေပဵၼ်တီႈၶူဝ်တႃႈၵေႃႇ ၼမ်ႉၶူင်း မိူင်းပဵင်း ၵဵင်းတုင် လႄႈ တၢင်းၶဝ်ႈဝဵင်းတႃႈၶီႈလဵၵ်း ဝႃႈၼႆ။ ၸဝ်ႈၵႃးဢွၼ်ႇ တၢင်ႇၵုၼ်ႇတၢင်ႇၵူၼ်း ဢၼ်လႅၼ်ႈၼိူဝ်သဵၼ်ႈတၢင်း တႃႈၶီႈလဵၵ်း လၢႆးၶႃႈ လၢတ်ႈၼႄဝႃႈ သိုၵ်းမၢၼ်ႈႁႄႉႁၢမ်ႈပႃးထႅင်ႈ လွင်ႈတၢင်း ၶူဝ်းၵုၼ်ႇၸိူဝ်းၼႆႉပႃး ပေႃးတၢင်ႇၼမ် တိုၼ်းဝႃႈဢမ်ႇလႆႈ။ ပေႃးတွၼ်ႈတႃႇၸႂ်ႉတိုဝ်း ၼႂ်းၼႃႈႁိူၼ်းယေးတႄႉ ၶဝ်ပၼ်တၢင်ႇယူႇဢိတ်းဢွတ်း။ ပေႃးထိုင်ၶူဝ်တႃႈၵေႃႇတႄႉ ၺႃးသိုၵ်းမၢၼ်ႈ ထူပ်းယႃႉၶွင် ၵူႈလမ်းယဝ်ႉ။ ၵႃးလူင်ၸိူဝ်းတၢင်ႇၵုၼ်ႇမိူင်းထႆးသေ လုၵ်ႉတႃႈၶီႈလဵၵ်း ပွၵ်ႈမိူဝ်း တၢင်းတူၼ်ႈတီးၼၼ်ႉ မၢင်ၸိူဝ်းဢမ်ႇမီးဝႂ်ၵႃး ၶူဝ်းၵုၼ်ႇမိူင်းထႆး မၢင်ဢၼ် ဢမ်ႇလႆႈသၢင်ႈၶွၼ်ႇ တီႈၽၢႆႇမၢၼ်ႈ ၼႆလႄႈ သိုၵ်းမၢၼ်ႈသိမ်းဢဝ်လၢႆ ၸဵမ်ၵႃး ၸဵမ်ၵုၼ်ႇ။ ယွၼ်ႉလွင်ႈၼႆႉသေ ၸဝ်ႈၵႃးၶဝ် ၸိူဝ်းၶမ်ဝႆႉ ပွတ်းတၢင်းၼၼ်ႉ လႆႈၵႂႃႇၶၢတ်ႇႁိူၼ်းယေးဝႆႉ ၶွင်ႉၸွမ်းႁိူၼ်း ၵူဝ်ႇတွင်ႇပိူၼ်ႈ။ ၵႃးမၢင်လမ်း ၶျႃႉၵုၼ်ႇယဝ်ႉသေ ဢဝ်ၵႃးပဝ်ႇ ပွၵ်ႈမိူဝ်းၶိုၼ်းၵေႃႈမီး။ မၢင်လမ်းၵေႃႈ ဢမ်ႇမီးဝႂ်လႄႈ ၵိုတ်းဝႆႉ ၸွမ်းႁိူၼ်းပိူၼ်ႈၵေႃႈ မီးတင်းၼမ် ဝႃႈၼႆ။ မိူဝ်ႈလဵဝ် သဵၼ်ႈတႃႈသၢႆတၢင်း ၵႃလိ တႃႈၶီႈလဵၵ်း လႆႈဝႃႈ ၵႃးလူင် ပႃးၸဵမ်ၵႃးဢွၼ်ႇ ယွမ်းလူင်းၵႂႃႇႁႅင်းတႄႉတႄႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆ တႆးလွတ်ႈလႅဝ်း။ ဢၼ်ၼႆႉၵေႃႈ ပဵၼ်ၸိူင်ႉၶႃႈ သိုၵ်းမၢၼ်ႈမိူၵ်ႈ ၽိူဝ်ႇလိူဝ်ၵူၼ်းမိူင်းတုၵ်ႉၶယဝ်ႉ သိုၵ်းမၢၼ်ႈၵႅၵ်ႉသမ်ႉမႃးမိူၵ်ႈထႅင်ႈ ႁဵတ်းၸိူင်ႉႁိုဝ်ၶႃႈလႃႇ။ ၸုမ်းၸၢဝ်းၶိူဝ်း ၸုမ်းသိုၵ်းၵေႃႈ သမ်ႉမိူၵ်ႈ မိူၼ်ၸိူင်ႉၼင်ႇသိုၵ်းမၢၼ်ႈ ႁဵတ်းတိူၵ်ႈတေႃႇၵူၼ်းမိူင်း ႁဵတ်းတိူၵ်ႈတေႃႇၵူၼ်းမိူင်း ႁဵတ်းၵႅတ်ႇပႅတ်ႈလၢႆတေႃႇၵူၼ်းမိူင်း ၸႃႉၵႂႃႇၸိူဝ်းၼႆႉ။ ဢၼ်ၵူၼ်းမိူင်းတေလႆႈယူႇၵျေႃႇၵိၼ်သႃႇလႆႈၸိူင်ႉႁိုဝ်။ ၶူဝ်းၵုၼ်ႇၵႃႉတၢင်းၶၢႆ ဢၼ်ႁႃလႆႈမႃးၸိူဝ်းၼႆႉ တႃႇတေႁႃလႆႈမႃးၼၼ်ႉ ဢမ်ႇၸႂ်ႈငၢႆႈငၢႆႈ။ ၵူၺ်းၵႃႈ လုၵ်ႈသိုၵ်းမၢၼ်ႈ ႁိုဝ် တပ်ႉသိုၵ်းမၢၼ်ႈ မိူၵ်ႈလိူင်ႇ မိူၵ်ႈၸူၼ်ၵိၼ်ၵူၼ်းမိူင်း ဢမ်ႇပိူင်ႈၵၼ်တင်းၸုမ်းမိူၵ်ႈပွတ်းႁွင်ႇၼၼ်ႉၼႆယဝ်ႉ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၼႂ်းၶၢဝ်းယၢမ်းတီႈဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တူၵ်းတၢင်းယၢပ်ႇၽိုတ်ႇယူႇၼႆႉ ပေႃးၼႆၸိုင် ပိုၼ်ႉၽွင်းမၼ်းသေ တႅမ်ႈဝႆႉၼႄလွင်ႈ ပဵၼ်ဝႆႉၸိူင်ႉၼႆသေ ႁဝ်းၶႃႈဢွၵ်ႇမႃးလၢတ်ႈသမ်ႉ ပၢႆၼႄဝႃႈ ႁဝ်းၶႃႈၵူၼ်းမိူင်းၼႆႉ မေႃယႃႉမေႃၵဝ်းဢိူဝ်ႈၼႆ။ ဢၼ်သူဢဝ်လၢႆၵိၼ်လၢႆၶူဝ်းၶွင်ပိူၼ်ႈၼၼ်ႉသမ်ႉ ဢမ်ႇမေႃယႃႉဢမ်ႇမေႃၵဝ်း ပဵၼ်လူင်ပွင်ၸိုင်ႈလၢႆလၢႆ ဢမ်ႇမီးၼမ်ႉၸႂ်မႅတ်ႉတႃႇၼိူဝ်ၵူၼ်းမိူင်း။ တႃႇတေႁႂ်ႈဝၢၼ်ႈမိူင်းၵတ်းယဵၼ် မၼ်းတေႁိုဝ်ၵတ်းယဵၼ်လႆႈၼႆ ဢၼ်ၼႆႉၶႂ်ႈပွင်ႇဝႃႈ ၼႂ်းၸုမ်းၶူဝ်းၶဵဝ် SSPP လႄႈ သိုၵ်းမၢၼ်ႈသိုၵ်းဝႃႉၶဝ်ၼႆႉ ပဵၼ်ၽီတူဝ်လဵဝ်ၵၼ်တင်းမူတ်း။ ပေႃးႁၼ်ၵူၼ်းမိူင်းလႆႈၵိၼ်လႆႈၼုင်ႈ ပၢႆးမၢၵ်ႈမီးဢိတ်းဢွတ်း ပေႃးၼႆၸိုင် ၶဝ်ၶီႈၵႄႉ တႃႇတေၸႂ်ႉဢႃႇၼႃႇမၢၵ်ႇၵွင်ႈသေ တဵၵ်းတဵင်ပေႉၵိၼ်လူလၢႆၵူၼ်းမိူင်းၼၼ်ႉ တႄႉတႄႉယဝ်ႉ ၼႂ်းဝၼ်းမိူဝ်ႈၼႆႉ။ ယွၼ်းၼွမ်းၶႃႈ မိူဝ်ႈၼႆႉ ႁၢဝ်တိၵ်းတိၵ်း ပဵၼ်သင်ႁူႉၵၼ်ၼေႃႈ။ ပဵၼ်ၸိူင်ႉၼႆ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈတူၺ်း ၸွမ်းငဝ်းလၢႆး ဢၼ်တီႈၶူဝ်တႃႈၶူင်းၼႆႉ သင်ဝႃႈ ပဵၼ်ပၢင်တိုၵ်းၵၼ်တင်း RCSS တႄႉတႄႉ ပေႃးၼႆၸိုင် ဢၼ်တေယႃႉၵွႆၵေႃႈ တေပဵၼ်မၢၼ်ႈ၊ ဢၼ်တေဢဝ်မၢၵ်ႇပွႆႇသႂ်ႇၵေႃႈ တေပဵၼ်မၢၼ်ႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ လႆႈႁၼ်ႁူၶၼ်ၸိူင်ႉၼႆ။ မၢၼ်ႈၼႆႉ မၼ်းပိုင်ႈဢိင်ၸႂ်ယႂ်ႇလႆႈတီႈလႂ်၊ မၼ်းဢႃးၵူဝ်းလႆႈတီႈလႂ်ၼႆ ဢမ်ႇဢႃးၵူဝ်းလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶဝ်ၵူဝ်ၼႆႉၼႆ ၵူဝ်လွၵ်းလၢႆးလူင်းလၢႆးမိုဝ်း ၵိုတ်းတိုၵ်း NCA လႄႈ ဢဝ်ၵၢၼ်မိူင်းၶဝ်ႈၵႄႈလိတ်ႈ ဢုပ်ႇဢူဝ်းၼႆႉၵူၺ်း။ တႃႇဝႃႈတေဢဝ်ပၢင်တိုၵ်းသိုၵ်းသိူဝ်ႁႄႉႁၢမ်ႈ ႁႂ်ႈမၼ်းပဵၼ်မႃးလႆႈၼၼ်ႉ တိုၼ်းဢမ်ႇပဵၼ်မႃးလႆႈ၊ ၶဝ်တိုၼ်းဢမ်ႇႁႄႉႁၢမ်ႈၶဝ်လႆႈ။ တိုၼ်းဢမ်ႇႁႄႉႁၢမ်ႈၶဝ်လႆႈ ဢၼ်ၼႆႉၶဝ်။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ ၶဝ်သမ်ႉတေဝႃႈ ဢိူဝ်ႈ ပဵၼ်ၸိူင်ႉႁိုဝ်လႃႇ သူပေႉမေႃဝႃႈႁႃႉ သူပေႉမေႃၼႄ သူပေႉမေႃၵဝ်းပိူၼ်ႈ ၸႃႉၵႂႃႇၸိူင်ႉၼႆ မၼ်းတေမီးမႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈၵူၼ်းမိူင်း ဢွၵ်ႇမႃးလၢတ်ႈၶၢဝ်ႇယူႇၸိူဝ်းၼႆႉ ပဵၼ်ဝႆႉၸိူင်ႉႁိုဝ်ၼႆၼၼ်ႉ သူၸဝ်ႈၵေႃႈ တိုၼ်းတေလႆႈႁူႉ လႆႈထွမ်ႇလႆႈငိၼ်းၵၼ်ယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုပ်ႇတိတ်းတၢမ်း ၸွမ်းတူၺ်းပၼ်ၶၢဝ်ႇ ၶႃႈႁဝ်းၸၢႆးဝၼ်းၼၼ်ႉသေၵမ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈ ၵူၼ်းမေႃယႃႉၸိူဝ်ႉယႃႉၶိူဝ်း ယႃႉၸၢတ်ႈ မိူၼ်ၸိူင်ႉၼင်ႇ ၵူၼ်းဢၼ်ၶႂ်ႈယႃႉၸိုဝ်ႈသဵင် ၶႃႈႁဝ်းၸၢႆးဝၼ်းၼၼ်ႉၼႆၵေႃႈ မၼ်းၶိုၼ်းၵႂႃႇႁႃတူဝ်ၶဝ်ၼၼ်ႉၵူၺ်း ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈ ၶၢဝ်ႇလိူၼ်လႅင်းမိူင်းယႆ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉၶႃႈၼေႃႈ။ ฝากฝังถึง ၸုမ်းသိုၵ်းတႆးၶူဝ်းလၢႆး RCSS ၵေႃႉသိုၵ်းၵေႃႉႁၢၼ် ႁၵ်ႉၶိူဝ်းႁၵ်ႉဝၢၼ်ႈမိူင်းႁဝ်းၶဝ်ၵူႈၵေႃႉ ၵူႈၼႃႈတီႈ ၶႄႇႁိုဝ် မၢၼ်ႈႁိုဝ် တေသုင်သၢႆၼင် ဢၢႆႈငိူဝ်ႈသိုဝ်ႈ လၵ်းသိုဝ်ႈ SSPP ႁပ်ႉၸၢင်ႈတေၶိုၼ်ႈတိုၵ်းတႆးယဝ်ႉၼႄ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 21 10 လိူၼ် ပီ 2025 ၵႅတ်းၽူၼ်ႁူးသူၼ်လွႆႁူၼ်း ၸုမ်းဢၢႆႈငိူဝ်ႈ တေႃႉပိူၼ်ႈလၵ်းတေႃႇတႆး သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၶွၼ်ႉတဝ်ႉသိုၵ်းမၢၼ်ႈ ၶွၼ်ႉတဝ်ႉသိုၵ်းမၢၼ်ႈ ပီယၢဝ်းၶၢဝ်းႁိုင်ၼၼ်ႉ တေၶိုၼ်းထုၵ်ႇသိုၵ်းမၢၼ်ႈ သုင်သၢႆၼင်သေ တေႁႂ်ႈသိုၵ်းၵူဝ်းၵၢင်ႉ MNDAA ႁိုဝ် တေသုင်သၢႆၼင် SSPP သေ တေႁႂ်ႈတိုၵ်းၸုမ်းသိုၵ်းၶူဝ်းလၢႆး RCSS ႁိုဝ်ၼႆၼၼ်ႉ ၼႆတႄႉ ပႆႇႁူႉလႆႈ။ ၵူၺ်းၵႃႈ လူဝ်ႇႁူႉထႃႈလူင်ႈၼႃႈ လူဝ်ႇႁူႉထႃႈဢွၼ်တၢင်းလႄႈ ၾၢင်ႉဝႆႉလီလီသေၵမ်း။ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ၽၢႆႇဢၢႆႈငိူဝ်ႈ ဢၢႆႈလၵ်းလိင်း SSPP ဝႃႈ သိုၵ်းဝၢၼ်ႈႁႆး ၶူဝ်းၶဵဝ်ၶဝ်ၼႆႉ တိုၼ်းဢမ်ႇမီးၵူၺ်း ၵွပ်ႈ တိုၼ်းဢမ်ႇမီးၵူၺ်း ၵွပ်ႈၶဝ်ပဵၼ်သိုၵ်းၵိၼ်ၸၢင်ႈလႄႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ မွတ်ႇယဝ်ႉၼႆ မွတ်ႇယဝ်ႉၼႆ ႁႂ်ႈႁူႉပွင်ႇၸႂ်ၵၼ်ဝႆႉထႃႈ။ ၵွပ်ႈလႆႈႁၼ်သိုၵ်းမၢၼ်ႈ သူင်ႇမၢၵ်ႇမူႉၸိုၼ်းယၢမ်းၸူး သိုၵ်းဝၢၼ်ႈႁႆး SSPP တင်းၼမ်တင်းလၢႆ ၽွင်းယၢမ်းၼႆႉ ယဝ်ႉၵေႃႈ သိုၵ်းၶႄႇ ၵေႃႈမႃးၽိုၵ်းၽွၼ်ႉၵၢၼ်သိုၵ်း ပၼ်ဢၢႆႈဝၢၼ်ႈႁႆး SSPP ၶူဝ်းၶဵဝ်ၶဝ်သေဢမ်ႇၵႃး ၶႄႇယင်းသူင်ႇမႃးထႅင်ႈတရူၼ်း တႃႇၸႂ်ႉလႆႈၵၢၼ်ၶိုၼ်းထႅင်ႈ တီႈၸုမ်းၶူဝ်းၶဵဝ် SSPP ၶဝ်ဝႆႉယူႇ။ ၵွပ်ႈၼၼ် ယႃႇတူၺ်းၵႆ ၸုမ်းသိုၵ်းၶူဝ်းလၢႆး RCSS ၶဝ် ၸင်ႇတွင်းလႆႈ ဝၢၼ်ႈၵႅတ်းၽူၼ်လႄႈ ဝဵင်းသီႇပေႃႉ သိုၵ်းၶူဝ်းလၢႆး လႆႈလူႉသုမ်းသေလႄႈ ၼႃႈတႃ ၸိုဝ်ႈသဵင်တပ်ႉသိုၵ်း ပႃးထႅင်ႈၵွၼ်ႇ။ လိူဝ်ၼၼ်ႉဢမ်ႇၵႃး ႁူးသူၼ်လွႆႁူၼ်း လႄႈ ပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ လမ်းတိုၵ်း RCSS ၶူဝ်းလၢႆး ၸဝ်ႈသင်ႇၶႃႇရႁၢၼ်းလႄႈ ပႃႇတီႇၵၢၼ်မိူင်း တုၵ်းယွၼ်းႁႂ်ႈၵိုတ်းပၢင်တိုၵ်း တႆးတေႃႇတႆးၼႆ ၸင်ႇသိုၵ်းႁပ်ႉၸၢင်ႈ SSPP ဝၢၼ်ႈႁႆး ၶူဝ်းၶဵဝ် ထွမ်ႇႁိုဝ်။ ၵွပ်ႈၼၼ် ၽၢၵ်ႇၽၢင်ႉပၼ်မႃးဝႆႉယဝ်ႉ။ ယုမ်ႇဢမ်ႇယုမ်ႇ ၽၢင်ႉဢမ်ႇၽၢင်ႉၼၼ်ႉ ယူႇတီႈသူၸဝ်ႈၵူၺ်း။ ၵေႃႉသိုၵ်းၵေႃႉႁၢၼ် RCSS ၶဝ် ႁဝ်းဢူၺ်း ႁဝ်းၶဝ်ဢူၺ်း လွင်ႈသိုၵ်းဝၢၼ်ႈႁႆး SSPP သိုၵ်းၵိၼ်ၸၢင်ႈၼႆႉ ပေဝႆႉမဝ်မၢင် တူဝ်ၶဝ်ပဵၼ်တႆး ၵိၼ်ၶဝ်ႈတႆး သႂ်ႇၸိုဝ်ႈတပ်ႉသိုၵ်းတႆးသေတႃႉ ၵွပ်ႈပဵၼ်သိုၵ်းၵိၼ်ၸၢင်ႈၶႄႇ ၵိၼ်ၸၢင်ႈမၢၼ်ႈၵူၺ်းလႄႈ တႃႇႁပ်ႉငိုၼ်းသူးငိုၼ်းလၢပ်ႈ တႃႇႁပ်ႉငိုၼ်းသူးငိုၼ်းလၢပ်ႈ တီႈပိူၼ်ႈသေ ယိုဝ်းတႆးၼၼ်ႉ သိုၵ်းဝၢၼ်ႈႁႆး SSPP တူဝ်ႈတၼ်းယူႇၵူႈၶိင်ႇၼႆ ႁႂ်ႈပွင်ႇၸႂ်ၵၼ်ၶႃႈ။ ယဝ်ႉၵေႃႈ ၶႃႈႁဝ်းဢမ်ႇမီးၵၢင်ၸႂ်သေလႄႈ ယိူင်းဢၢၼ်းႁႂ်ႈတႆးတေႃႇတႆးတိုၵ်းယိုဝ်းၵၼ် ယဝ်ႉၵေႃႈဢမ်ႇပၼ်ႁႅင်းၶႃႈ။ ၵူၺ်းၵႃႈ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ်ၼႆႉ သူၸဝ်ႈၵေႃႈႁူႉယူႇလူး တၢင်းယၢမ်ႈၶဝ်ၸဝ်ႈသင်ႇၶႃႇ သင်ႇၶႃႇရႁၢၼ်း မုၼ်ၸဝ်ႈၼၢႆးၶၢဝ် လႄႈ ၵူၼ်းမိူင်း ၼႂ်းမိူင်း လႄႈ ၼွၵ်ႈမိူင်း တိုၼ်းဢမ်ႇမီးလွင်ႈယုမ်ႇယမ်ၼိူဝ်သိုၵ်းဝၢၼ်ႈႁႆး သေဢိတ်းသေၵေႃႉ တီႈၶႃႈ။ ၵွပ်ႈၼၼ် ယွၼ်းၽၢၵ်ႇၽၢင်ႉပၼ်ၼႆ ၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးတီႈၶၢဝ်ႇလိူၼ်လႅင်းမိူင်းယႆ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလဵပ်ႈႁဵၼ်းၼႂ်းၵၢၼ်သိုၵ်း SSPP လႄႈ ၵူၼ်းထတ်းသၢင်ၼိူဝ်ၵၢၼ်မိူင်း SSPP ၼႆႉၼႆ ဢဝ်ၸိုဝ်ႈတႆးၸႂ်ႉ ဢဝ်ၸိုဝ်ႈသဵင်တႆး ၸႂ်ႉၸိုဝ်ႈသဵင်တႆး ၵူၺ်းၵႃႈ တပ်ႉသိုၵ်းဢၼ်ဝၢင်းၽႅၼ်တႃႇတေၽဵဝ်ႈမူၺ်ႉတႆးၼၼ်ႉ ပဵၼ်ဝႃႉ UWSA ၼႆ ၽႂ်ၵေႃႈႁူႉၶႃႈ။ ဝႃႉ UWSA သမ်ႉပဵၼ်ႁႅင်းၶဝ်ႈၶၢမ်ႇပိုၼ်ႉမၼ်း မီးတီႈလႂ်လႃႇၼႆ ႁႅင်းၶဝ်ႈၶၢမ်ႇပိုၼ်ႉမၼ်း ယူႇတီႈၶႄႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ႁဵတ်းၸွမ်းၶေႃႈၸီႉသင်ႇၶႄႇၵေႃႈ မၼ်းတေလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ဢဝ်ႁူမ်ႇလူမ်ႈပၼ်ၸုမ်းမေႃလွၵ်ႇမေႃလႅၼ် ဢၼ်ၼႆႉၶႄႇပၼ်ဢၶႂၢင်ႉ ႁူႉယူႇၵေႃႈ ဢမ်ႇၵႂႃႇၺွပ်းၵႂႃႇၸပ်းၸိူင်ႉၼၼ် မၼ်းတေပဵၼ်မႃးလႆႈၼႆၶႃႈ။ ဢၼ်ၼႆႉၵေႃႈ တိုၼ်းပဵၼ်လႆႈႁၼ်တီႈတႂ်ႈတႃယဝ်ႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈ ဢွၵ်ႇၸၢႆးဝၼ်း ဢွၵ်ႇမႃးလၢတ်ႈယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၵၢၼ်သႄႉၼႄး ဢမ်ႇၸႂ်ႈဝႃႈ ၵၢၼ်တီႈဢၼ်ႁဝ်းၶႃႈ တေလႆႈမႃးလၢတ်ႈႁႂ်ႈမၼ်းၽိတ်းႁူၸႃႉၸႂ်ၵၼ်ၼႆ ဢမ်ႇပဵၼ်မႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ၸင်ႇလႆႈၶတ်းၸႂ်သႂ်ႇႁႅင်းသေ တႃႇတေမႃးတေႃႉတႆႇၶႆႈၶၢဝ်ႇၼႄပီႈၼွင်ႉၶဝ် ၸႃႉဢၼ်ဢမ်ႇႁူႉလိၵ်ႈလၢႆးပၢႆးပေႇလႄႈ ဢၼ်ဢမ်ႇႁူႉတီႈပွင်ႇလိၵ်ႈလၢႆးပၢႆးပေႇ ၸိူဝ်းၼၼ်ႉလႄႈသင် ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ထၢင်ႇလဵၵ်ႉလႄႈ ဢွၵ်ႇမႃးလၢတ်ႈၸိူင်ႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵမ်ႈပႃႈၼမ် ၵူၼ်းထဝ်ႈႁဝ်းၶႃႈ မိူဝ်ႈၵူႈပွၵ်ႈၼၼ်ႉ လိၵ်ႈလၢႆးပၢႆးပေႇ ၵူၼ်းႁူႉၼၼ်ႉ တေမီးၵမ်ႈဢေႇလႄႈ ၶႃႈႁဝ်းၸၢႆးဝၼ်း ယွၼ်းဢၶႂၢင်ႉၸဝ်ႈၶွင်ၶၢဝ်ႇသေ ၸင်ႇလႆႈမႃးတေႃႉ သိုပ်ႇလၢတ်ႈမွၵ်ႇဢွၵ်ႇၵႂႃႇပၼ် မိူၼ်ၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းလႆႈၵိၼ်ငိုၼ်းသူးငိုၼ်းလၢပ်ႈ မိူၼ်ၸိူင်ႉၼင်ႇ မၢင်ၵေႃႉသႂ်ႇႁၢႆႉပၢႆႉသီ ၶႃႈႁဝ်းၸၢႆးဝၼ်းဝႃႈ ပဵၼ်ၵူၼ်းဢွၵ်ႇၶၢဝ်ႇပၼ် RCSS ပဵၼ်ၵူၼ်းၼႂ်းမုၵ်ႉၸုမ်း RCSS ၸႃႉၵႂႃႇၸိူဝ်းၼႆႉ ပဵၼ်ၵူၼ်းဢွၵ်ႇတိုၼ်ႇလၢႆလၢႆ ဢမ်ႇမီးဢွၵ်ႇလႄႈ ၵၢဝ်ႇႁႃသႄႉၼႄးပိူၼ်ႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ မိူဝ်ႈၽုၵ်ႈမႃး တေဢဝ်ၶၢဝ်ႇဢၼ်ၼၼ်ႉမႃး မိူဝ်ႈၼႆႉ တေဢမ်ႇတၼ်းၶႃႈၼေႃႈ။ တေၵႂႃႇၵဵပ်းဢဝ်ၶၢဝ်ႇ ၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 ၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 21 10 လိူၼ် ပီ 2025။ ဢၼ်ၼႆႉၵေႃႈ ၵူၼ်းမိူင်းယႂ်ႇၵေႃႉၼိုင်ႈ ထုၵ်ႇၺႃးၽူႈႁၢႆႉ ဢဝ်ၵွင်ႈယိုဝ်းထိုင်တၢႆ ဝၼ်းထီႉ 21 10 လိူၼ် ပီ 2025။ ၽူႈၸၢႆးၵူၼ်းမိူင်းယႂ်သႅၼ်း ဢႃႇယု 43 ပီ ၵေႃႉၼိုင်ႈ ထုၵ်ႇၺႃး ၸုမ်းၵူၼ်းၽူႈႁၢႆႉ ဢဝ်ၵွင်ႈမႃးယိုဝ်းမၼ်းၸၢႆး တီႈၼႃႈႁိူၼ်းမၼ်းၸၢႆးသေ ထိုင်တီႈလႆႈလူႉသဵင်ႈသၢႆၸႂ်ၵႂႃႇ တီႈႁူင်းယႃလူင်ဝဵင်းမိူင်းယႂ် ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 19 ဝၼ်း ယၢမ်းၵၢင်ၶိုၼ်း 11 မူင်း 30 မိၼိတ်ႉၼၼ်ႉ မီးၸုမ်းၽူႈႁၢႆႉ ဢမ်ႇႁူႉၸုမ်း ဢမ်ႇႁူႉၽၢႆႇ ၸုမ်းၼိုင်ႈ ၶီႇၵႃးမႃးၵိုတ်း ၽၢႆႇၼႃႈႁိူၼ်းလုင်းၸၢႆးၸၢႆး တီႈပွၵ်ႉမၢႆ 1 ဝဵင်းမိူင်းယႂ်သေ ႁွင်ႉဢဝ်လုင်းၸၢႆးၸၢႆး ဢွၵ်ႇထူပ်း ႁွင်ႉဢဝ်လုင်းၸၢႆးၸၢႆး ဢွၵ်ႇထူပ်းတီႈၽၵ်းတူဝၢင်းႁိူၼ်း လႄႈ ဢဝ်လုင်းၸၢႆးၸၢႆး ဢွၵ်ႇၵႂႃႇထူပ်းၼၼ်ႉ ၸုမ်းၽူႈႁၢႆႉဢဝ်ၵွင်ႈ ယိုဝ်းသႂ်ႇတီႈပဵမ်ႉလုင်းၸၢႆး ၼိုင်ႈၵမ်းယဝ်ႉ ႁေႃႈၵႃးလႅၼ်ႈပၢႆႈပႅတ်ႈ ၼႆယူႇယဝ်ႉ။ လုင်းၸၢႆးၸၢႆး ဢၼ်ထုၵ်ႇၺႃးယိုဝ်းၼၼ်ႉ မၢၵ်ႇၵွင်ႈတိူဝ်ႉ ၸပ်းတီႈပဵမ်ႉၽၢႆႇၶႂႃသေ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈၽွင်းတိုၵ်ႉ ယူတ်းယႃတူဝ် တီႈႁူင်းယႃလူင်ဝဵင်းမိူင်းယႂ်ၼၼ်ႉ ၼႆယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၶႃႈႁႅမ်တၢႆ လုင်းၸၢႆးၸၢႆးၼႆႉသေ ၼင်ႇႁိုဝ်တေတီႉၺွပ်းလႆႈ ၸုမ်းၽူႈၵေႃႇၵၢၼ်ႁၢႆႉ ၽူႈၵေႃႇၵၢၼ်ႁၢႆႉတၢင်းၽိတ်း မီးတၢင်းၽိတ်းၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵေႃႈ တိုၵ်ႉသိုပ်ႇၶတ်းၸႂ်ၵူတ်ႇထတ်း သွပ်ႇႁႃဝႆႉယူႇယဝ်ႉ။ လွင်ႈၼႆႉတႄႉ ပေႃးယိုဝ်းၵူၼ်း ဢမ်ႇႁူႉၸၵ်းတီႈပွင်ႇတီႈပေႇ ႁဵတ်းၼႆ မိူဝ်ႈၵႃႈပူၼ်ႉမႃး မိူၼ်ၸိူင်ႉၼင်ႇ ၸဝ်ႈသြႃႇၵျွင်းယွတ်ႈ လႄႈ လုင်းႁဵင်သႅင်ႁၢၼ်ၼၼ်ႉ ပေႃးၼႆၸိုင် ၵႆႉပဵၼ်ၵူၼ်းၼႂ်းမုၵ်ႉၸုမ်း SSPP ဢၼ်ဢမ်ႇၵႄႇၼပ်ႉႁၢၼ်ႉၸႂ် ဢၼ်တီႈၵူၼ်းမီးၸိုဝ်ႈသဵင်လႄႈ ဢမ်ႇၵျိူၵ်ႈဢမ်ႇၼႃႇလူဝ်ႇၶဝ် ၸႃႉၵႂႃႇၸိူဝ်းၼႆႉလႄႈ ၵႆႉယိုဝ်းပႅတ်ႈၸိူင်ႉၼၼ်။ ပေႃးဝႃႈႁဵတ်းၸိူင်ႉၼႆလႄႈ ၵူၼ်းႁဵတ်းၽိတ်းၼၼ်ႉ ၼႂ်းၶၢဝ်းတၢင်း ဝၼ်းထီႉ 19၊ 20၊ 21 ၶၢဝ်းတၢင်း 3 ဝၼ်းယဝ်ႉ သူတမ်ႉပႆႇၺွပ်းတူဝ်ၵူၼ်းႁၢႆႉလႆႈၼႆ ဢၼ်ၼၼ်ႉမၼ်းပွင်ႇဝႃႈ ၵူၼ်းၼႂ်းမုၵ်ႉၸုမ်း SSPP ပဵၼ်ၵေႃႉႁဵတ်းၵမ်းသိုဝ်ႈၶႃႈ။ ဢၼ်ၼႆႉ တေၵႂႃႇၼႄးၶူဝ်းလၢႆးၵေႃႈ ၼႄးဢမ်ႇလႆႈၶႃႈ။ ၼႂ်းၸႄႈဝဵင်းမိူင်းယႂ် တေမီးယူႇ ၸုမ်းသိုၵ်း SSPP၊ ၸုမ်းသိုၵ်းဝႃႉ UWSA လႄႈ ၸုမ်းမၢၼ်ႈၼႃႈၵမ်ၼႃႈလမ်။ ပေႃးဝႃႈၸိူင်ႉၼႆၼႆ သမ်ႉတေၼႄဝႃႈ မႂ်းၵႂႃႇႁူႉတီႈလႂ်မႃး မႂ်းၵႂႃႇႁၼ်တီႈလႂ်မႃး သမ်ႉတေဝႃႈၼႆ။ လိူဝ်သေၼႂ်းသူသၢမ်ၸုမ်းၼႆႉ ဢမ်ႇမီးၽႂ်။ ယဝ်ႉၼႂ်းသူသၢမ်ၸုမ်းၼႆႉသမ်ႉ ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ဢထမ်ႇမတဵၵ်းတဵင် မိပ်ႇငႅၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇပၼ်ႁႂ်ႈၵူၼ်းမိူင်းမီးလွင်ႈလွတ်ႈလႅဝ်း ဢမ်ႇပၼ်ၵူၼ်းမိူင်းႁႂ်ႈမီးဢႃႇၼႃႇ ဢမ်ႇပၼ်ၵူၼ်းမိူင်းႁႂ်ႈမီးလွင်ႈတၢင်း ၵတ်းၸိုၼ်ႈယဵၼ်ၸႂ် ပဵၼ်လွင်ႈတၢင်းဢၼ်သူၼၼ်ႉ ၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးယူႇတႃႇသေႇၼၼ်ႉၶႃႈယဝ်ႉ။ ဢၼ်ၼႆႉၵေႃႈ ၶၢဝ်ႇၶိုတ်းတၼ်းၶွင်တႆးလွတ်ႈ ငဝ်းလႅင်းႁုင်ႈမႂ်ႇ ဝၼ်းထီႉ 21၊ 10 လိူၼ် ပီ 2025 ယၢမ်းဝၢႆးဝၼ်း 3 မူင်းၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင်သႂ်ႇ တီႈၼႂ်းႁူင်းတီႈလဵၼ်ႈမၢၵ်ႇၼင်ပူဝ်ႇသေႇ ဢၼ်မီးႁိမ်းၵျွင်း ၵၼ်ႇတွင်ႇ ၵျွင်းတႆး ဝဵင်းမိူင်းၵုတ်ႈ ပွတ်းဢွၵ်ႇၼၼ်ႉ ပွတ်းဢွၵ်ႇ ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈလုၵ်ႈဢွၼ်ႇလူႉတၢႆသၢမ်ၵေႃႉလႄႈ မၢတ်ႇၸဵပ်းသီႇၵေႃႉ ၼႆယူႇယဝ်ႉ။ လွင်ႈတၢင်းၵႅၵ်ႉတၢင်းပႅတ်ႈလၢႆသိုၵ်းမၢၼ်ႈ ၸႃႉၵႂႃႇၸိူဝ်းၼႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်တႄႉမီးတႄႉယူႇၼၼ်ႉ ႁဝ်းၶႃႈတိုၼ်းတေလႆႈႁၼ်ဝႃႈ သိုၵ်းမၢၼ်ႈမိူၵ်ႈ ဢၢႆႈမၢၼ်ႈယွၵ်း ဢၢႆႈမၢၼ်ႈပႅတ်ႈလၢႆ လႄႈ ၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းတႆးပွတ်းႁွင်ႇ ၵူႈၸုမ်းၸုမ်းၼၼ်ႉ တေပၼ်ၵူၼ်းမိူင်းၵတ်းယဵၼ်မိူဝ်ႈလႂ်ၼႆ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈယွၼ်းထၢမ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးယွၼ်းထၢမ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းႁူႉလႄႈ ၶႃႈႁဝ်းထၢမ်၊ ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈထၢမ်။ သင်ဝႃႈ သူၸဝ်ႈတွပ်ႇဢမ်ႇလႆႈ လၢတ်ႈဢမ်ႇလႆႈ ပေႃးၼႆၸိုင် တွၼ်ႈတႃႇသူတေႁဵတ်းၵၢၼ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၵႂႃႇၼၼ်ႉ တေႁဵတ်းၸိူင်ႉႁိုဝ်ၶႃႈ။ ဢေႃႈၶႃႈ ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈမိူင်းတႆးပွတ်းႁွင်ႇၶႃႈၼႃႇ။ ဢၼ်တီႈ ယွၼ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉ မႃးပွႆႇမၢၵ်ႇသႂ်ႇ ၼႂ်းဝဵင်းမိူင်းငေႃႉ ၵူၼ်းမိူင်းလႆႈလူႉတၢႆသွင်ၵေႃႉ မႆႈပႃးႁိူၼ်းယေး ထႅဝ်ၵၢတ်ႇ 21 10 လိူၼ် ပီ 2025 မွၵ်ႇၵႄႈထိူၼ်ႇ မိူဝ်ႈဝႃး ၶၢဝ်းယၢမ်းၵၢင်ၶမ်ႈၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉၾၢႆႇတႃႇ ၶဝ်ႈဢဝ်မၢၵ်ႇလူင် ပွႆႇသႂ်ႇတီႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸႄႈတွၼ်ႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်သိုၵ်းပလွင် TNLA တိုၵ်ႉၵုမ်းၵမ်ဝႆႉၼၼ်ႉသေ သမ်ႉမီးၵူၼ်းလႆႈလူႉတၢႆသွင်ၵေႃႉၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈဝႃး ၼႂ်းဝၼ်းထီႉ 20 10 လိူၼ် ပီ 2025 ၼႂ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၼၼ်ႉ မီးႁိူဝ်းမိၼ်တိုၵ်းလမ်းၼိုင်ႈ မႃးပွႆႇမၢၵ်ႇလူင်သႂ်ႇ ၵၢင်တီႈႁိမ်းႁူင်းပလိၵ်ႈမိူင်းငေႃႉၼၼ်ႉသေ မၢၵ်ႇတူၵ်းသႂ်ႇၼႂ်းၵၢတ်ႇသေ တိူဝ်ႉပႃးႁိူၼ်းယေးၵူၼ်းမိူင်းသေဢမ်ႇၵႃး ႁဵတ်းႁႂ်ႈၾႆးလုၵ်ႉမႆႈပႅတ်ႈ ႁၢၼ်ႉၶၢႆၶူဝ်း ၼႂ်းၵၢတ်ႇဝဵင်းမိူင်းငေႃႉၼၼ်ႉသေဢမ်ႇၵႃး မီးၵူၼ်းမိူင်းလႆႈလူႉတၢႆသွင်ၵေႃႉ လႄႈ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ ၶႃႈထၢင်ႇတႄႉ မိူၼ်ဝႃႈ ႁိူဝ်းမိၼ်ၼၼ်ႉ တင်ႈၸႂ်ဢၢၼ်းပွႆႇလူင်းသႂ်ႇတီႈႁူင်းပလိၵ်ႈ ၵူၺ်းမၢၵ်ႇၼၼ်ႉ တူၵ်းသႂ်ႇၼႂ်းၵၢတ်ႇၵူၺ်း ယွၼ်ႉဝႃႈ ၵၢတ်ႇလႄႈႁူင်းပလိၵ်ႈၼၼ်ႉ မီးႁိမ်းၵၼ်ၵူၺ်း။ မၢၵ်ႇၼၼ်ႉ ပဵၼ်သႅၼ်း 500 ပွင်ႇ တင်းသွင်လုၵ်ႈ တူၵ်းသႂ်ႇႁိူၼ်းယေးလႄႈ ႁၢၼ်ႉၶၢႆၶူဝ်း တီႈၼႂ်းၵၢတ်ႇဢေႃႈ။ ၾႆးၵေႃႈမႆႈ ဝၢႆးၾႆးမွတ်ႇယဝ်ႉၼၼ်ႉ လႆႈငိၼ်းဝႃႈ မီးၵူၼ်းတၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ။ ၵူၼ်းၼၼ်ႉတႄႉ ပဵၼ်ၸၢဝ်းၵလႃး ၵေႃႇလၶႃႉ တင်းမူတ်း ၼႆယဝ်ႉ။ လွင်ႈလူႉသုမ်းတႄႉ တေလႆႈဝႃႈ သုမ်းၼမ်ဝႆႉၶႃႈဢေႃႈ လၢတ်ႈၼႄၼင်ႇၼႆ။ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇလူင်လူင်းသႂ်ႇ ဝၢၼ်ႈလႄႈဝဵင်း ဢၼ် TNLA ၵုမ်းၵမ်ဝႆႉၼၼ်ႉ သမ်ႉ 30 ပွၵ်ႈသေယဝ်ႉ 30 ပွၵ်ႈယဝ်ႉသေ ႁဵတ်းႁႂ်ႈၵူၼ်းမိူင်းတၢႆ တင်းမူတ်း 43 ၵေႃႉယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ပိုၼ်ၽႄႈၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 21 10 လိူၼ် ပီ 2025 ၼၼ်ႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း ယွၼ်းၶႂၢင်ႉ ဢဝ်ပိုၼ်ပဵၼ်သဵင်ၵႂၢမ်းလၢတ်ႈဢွၵ်ႇမႃး ႁႂ်ႈပီႈၼွင်ႉၶဝ် ပေႃးလႆႈထွမ်ႇလႆႈငိၼ်းလႄႈ တိတ်းတၢမ်းၶၢဝ်ႇတင်း ငဝ်းလႅင်းႁုၼ်ႈမႂ်ႇႁိုဝ် ဢမ်ႇၼၼ် တႆးလွတ်ႈလႅဝ်း ၸႃႉၵႂႃႇၸိူဝ်းၼႆႉ တေမီးၽွၼ်းလီသေ ၼႂ်းၶၢဝ်ႇၵူႈၸုမ်းၸုမ်းၼၼ်ႉယူႇယဝ်ႉ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းၵိုတ်းလိုဝ်ႈၵၢၼ်ၶၢဝ်ႇဝႆႉတီႈၼႆႈသေ ဝၼ်းတၢင်းၼႃႈ တေမႃးတေႃႇတႆႇၶႆႈ